မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈတင်းသဵင်ႈ။ ဝၼ်းထီႉ 4 လိူၼ်ထူၼ်ႈ 3 ပီ 2025 ၼၼ်ႉ ၸဝ်ႈတူၼ်ၶူးလႄႈ တၵႃႇလူင်မၼ်းၸဝ်ႈ ထုၵ်ႇယိုဝ်းတၢႆ တီႈဝၢၼ်ႈဢုမ်ႇတိုင်း ၸႄႈဝဵင်းၾၢႆၶုၼ် ၸိုင်ႈတႆးပွတ်းၸၢၼ်း။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်ယုပ်ႈၽၢၼ်ႇ။ ဢၼ်ၺႃးယိုဝ်းတၢႆၼႆႉသမ်ႉ ပဵၼ်ၵေႃႉဢၼ်မေႃတူၺ်းထိုင် လူလွမ်ပူၵ်းပွင်ၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်း၊ ၸဝ်ႈၽူႈဢၼ်ၵူၼ်းမိူင်းထုင်ႉမိူင်းပၢႆး ၾၢႆၶုၼ် ပၢင်လွင်း လႆႈပိုင်ႈဢိင်ၸႂ်ယႂ်ႇလႄႈ ပဵၼ်ဢၼ်လူႉယႂ်ႇသုမ်းလူင်။ ၸုမ်းၵူၼ်းၼုမ်ႇ ၵူႈမူႇၵူႈၸုမ်း ၸင်ႇဢွၵ်ႇလိၵ်ႈယိုၼ်ႈထိုင် ႁႂ်ႈၽူႈၵဵဝ်ႇၶွင်ႈ ဝႆႉၼမ်ႉၼၵ်းသေ လူင်းပိုၼ်ႉတီႈၵူတ်ႇထတ်း ၶိုင်ပွင်ပၼ် ႁႂ်ႈၵေႃႉတၢႆလႄႈ ၵေႃႉၵိုတ်း လႆႈလွင်ႈၽဵင်ႇပဵင်းပဵၼ်ထမ်း ဝႃႈၼႆ။ လွင်ႈၼႆႉ ၶႃႈႁဝ်း ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸဝ်ႈတူၼ်ၶူး ဢၼ်ၺႃးယိုဝ်းလူႉလွၼ်ႇၵႂႃႇၼႆႉ ၸိုဝ်ႈႁွင်ႉ ဢူးထမ်ႇမႃႇသႃႇရ ႁိုဝ်ဢမ်ႇၼၼ် ၸဝ်ႈယွမ်၊ တၵႃႇဢွၼ်ၵၼ်ႁွင်ႉ ဢူးပဵင်ႇ၊ ဢႃႇယု 48 ပီ ဝႃႇၸဝ်ႈလႆႈ 28 ဝႃႇ၊ ပဵၼ်ၸဝ်ႈၼင်ႈဝတ်ႉထမ်းသၢႆလႅင်းၶမ်း ဢၼ်ၵမ်ႈၼမ်ႁွင်ႉဝႃႈ ဝတ်ႉတႆး ၼႂ်းပွၵ်ႉၼႃးၵၢတ်ႇ ၸႄႈဝဵင်းၾၢႆၶုၼ် ၸိုင်ႈတႆးပွတ်းၸၢၼ်း ၸဵမ်မိူဝ်ႈ 8 ပီပူၼ်ႉမႃး။ ဢမ်ႇထၢင်ႇထိူမ်သေ သမ်ႉၺႃးယိုဝ်းလူႉလွၼ်ႇၵႂႃႇ လူၺ်ႈၵူၼ်းတင်းၼမ် ဢမ်ႇႁူႉလွင်ႈႁူႉတၢင်းသင်ၸွမ်း။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉ တၵႃႇဢၼ်ၵႆႉၸပ်းၸွမ်းႁွမ်းပႆမၼ်းၸဝ်ႈၵေႃႈ လႆႈၺႃးယိုဝ်းလူႉတၢႆၸွမ်း။ ၸဝ်ႈတူၼ်ၶူးၼႆႉ ၺႃးယိုဝ်းပႅတ်ႇၵမ်း၊ တၵႃႇမၼ်းၸဝ်ႈ ၸိုဝ်ႈႁွင်ႉ ၸၢႆးပီး ဢႃႇယု 40 ပၢႆၼၼ်ႉသမ်ႉ ၺႃးယိုဝ်းသွင်ၵမ်း လူႉလွၼ်ႇတၢႆထင်တီႈ တီႈဝၢၼ်ႈဢုမ်ႇတိုင်း ဝႃႈၼႆ။ ပဵၼ်ၽႂ်ၵေႃႉယိုဝ်း ယွၼ်ႉသင်လႄႈၺႃးယိုဝ်းၼႆ ၸိူဝ်းၼႆႉ ပႆႇမီးၽႂ်ယိုၼ်ယၼ်သေတႃႉ ဢမ်ႇမီးၶေႃႈဢၢင်ႈသင်သေ ၺႃးၶႃႈတၢႆၸိူင်ႉၼႆလႄႈ ၵူၼ်းမိူင်းဢမ်ႇႁပ်ႉပိူင်ပဵၼ်ၼႆႉလႆႈ၊ ၼပ်ႉသွၼ်ႇဝႃႈ ပဵၼ်လွင်ႈၵေႃႇၵၢၼ်ႁၢႆႉ ပဵၼ်လွင်ႈလူႉယႂ်ႇသုမ်းလူင်။ ၸဝ်ႈတူၼ်ၶူးထမ်ႇမႃႇသႃႇရၼႆႉ ပဵၼ်ၸဝ်ႈၽူႈဢၼ်ႁႃတိုဝ်ႉတၢင်း ၶဝ်ႈၵမ်ႉၸွႆႈၸုမ်းတူင်ႇဝူင်းၵူၼ်းမႃး လၢႆမူႇလၢႆၸုမ်း၊ ၸဵမ်ဢဝ်လွင်ႈၾိင်ႈငႄႈၾိင်ႈထုင်း လိၵ်ႈလၢႆးပၢႆပေႇလႄႈ ဢိၵ်ႇပႃးၵူၼ်းၸိူဝ်းထူပ်းၽေးပၢင်တိုၵ်းသိုၵ်းသိူဝ်ၸိူဝ်းၼႆႉ မၼ်းၸဝ်ႈၶၢမ်ႇၸုၼ်ႉၽွၼ်းပၢင်တူဝ်ၵဝ်ႇသေ ဢဝ်သၢႆၸႂ်လႅၵ်ႈႁႄႉၵင်ႈပၼ်တီႈယူႇၵူၼ်းမိူင်းမႃးတႃႇသေႇ ၸဵမ်မိူဝ်ႈသိုၵ်းမၢၼ်ႈတႄႇယိုတ်းမိူင်း။ ဢိင်ၼိူဝ်လွင်ႈဢမ်ႇမီးလွင်ႈၽဵင်ႇပဵင်းပဵၼ်ထမ်းၼႆႉသေ ၸုမ်းၵူၼ်းၼုမ်ႇၼႂ်းမိူင်းၼွၵ်ႈမိူင်းလၢႆၸုမ်း ဢွၵ်ႇလိၵ်ႈယိုၼ်ႈထိုင်ၽူႈၵဵဝ်ႇၶွင်ႈ ၼႂ်းဝၼ်းထီႉ 6 လိူၼ်ထူၼ်ႈ 3 ပီ 2025 ၼႆႉ ဝၼ်းလဵဝ်ၵူၺ်း လိၵ်ႈယိုၼ်ႈထိုင်ၵူၼ်းၼုမ်ႇတႆး ပိုၼ်ၽၢဝ်ႇဢွၵ်ႇဢမ်ႇယွမ်းသွင်ၽိုၼ်။ ၼၢင်းၶျႄႇရီႇလီး ၵေႃႉႁပ်ႉပုၼ်ႈၽွၼ်း ပဵၼ်ၽူႈၶၢၼ်ပၢၵ်ႇ ၼႂ်းလိၵ်ႈယိုၼ်ႈထိုင်ၼႆႉ လၢတ်ႈၼႄဝႆႉၼင်ႇၼႆ။ ၶႂ်ႈလၢတ်ႈတႄႉၵေႃႈ တေႁဵတ်းလွင်ႈသင်ၵေႃႈ ၶႂ်ႈႁႂ်ႈၸွပ်ႇတူၺ်းလီလီ ထတ်းသၢင်တႄႉတႄႉတေႃႇတေႃႇသေ ၸင်ႇႁဵတ်းၼႆ တေလီဢေႃႈ။ တူဝ်ယၢင်ႇမၼ်း ပေႃးတေပိုတ်းယိုဝ်းၵူၼ်းၵေႃႉၼိုင်ႈတၢႆၼႆ ၶႂ်ႈႁႂ်ႈႁူႉလွင်ႈႁူႉတၢင်းမၼ်းတႄႉတႄႉၵွၼ်ႇ ၸင်ႇႁဵတ်း၊ ဢမ်ႇၸႂ်ႈဝႃႈ ၶႂ်ႈယိုဝ်းၽႂ်ၵေႃႈယိုဝ်းၼႆဢေႃႈ။ လိၵ်ႈယိုၼ်ႈထိုင်တႃႇၽိုၼ်ၼိုင်ႈၼၼ်ႉ မီးၸုမ်းၵူၼ်းၼုမ်ႇတႆး ဢၼ်တူင်ႉၼိုင်လၢႆလၢႆၾၢႆႇ ၶဝ်ႈႁူမ်ႈဢုပ်ႇဢူဝ်းၵၼ်သေပဵၼ်မႃး တေပႃးၾၢႆႇၾိင်ႈငႄႈၾိင်ႈထုင်း၊ ၾၢႆႇမေႃသွၼ်၊ ၾၢႆႇသင်ႇၶႃႇ ဢၼ်တူင်ႉၼိုင်ယူႇတီႈဝဵင်းၾၢႆၶုၼ်၊ ဝဵင်းပၢင်လွင်း၊ ဝဵင်းယွင်ႁူၺ်ႈ၊ ဝဵင်းသီႇၵဵပ်ႇ၊ ဝဵင်းတႃႈၵုင်ႈလႄႈ ၼႂ်းမိူင်းယၢင်းလႅင် ၸဵမ်ၸိူဝ်းၼႆႉ။ ၼႂ်းလိၵ်ႈၼၼ်ႉ ပႃးဝႆႉဝႃႈ လွင်ႈသင်ႇၶႃႇၸဝ်ႈလႄႈ ၵူၼ်းမိူင်းၺႃးၶႃႈတၢႆၼႆႉ ပဵၼ်လွင်ႈၵေႃႇၵၢၼ်ႁၢႆႉ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း။ လွင်ႈၼႆႉ ၸၢင်ႈပဵၼ်ႁႅင်းဢီးႁႂ်ႈပဵၼ်မႃးပၼ်ႁႃထႅင်ႈ ၽႃႇသႃႇလႄႈ ၸိူဝ်ႉၸၢတ်ႈၸိူဝ်ႉၶိူဝ်း။ ပဵၼ်ယွၼ်ႉသင်သေဢမ်ႇဝႃႈ လၵ်ႉလွမ်ပိုတ်းယိုဝ်းၶႃႈႁႅမ်ၸိူင်ႉၼႆ ႁဝ်းၶႃႈတိုၼ်းဢမ်ႇႁၼ်လီၸွမ်း ဢမ်ႇၵမ်ႉထႅမ်ၸွမ်း သၢၼ်ၶတ်းႁၢဝ်ႈႁၢဝ်ႈႁႅင်းႁႅင်း။ ယွၼ်ႉၼၼ် ၸင်ႇတုၵ်းယွၼ်းထိုင် ၽူႈမီးပုၼ်ႈၽွၼ်းလႄႈ ၽၢႆႇၽွင်းငမ်းၼႂ်းပိုၼ်ႉတီႈ ႁႂ်ႈၵူတ်ႇထတ်းႁဵတ်းသၢင်ႈပၼ် တႃႇလွင်ႈၽဵင်ႇပဵင်း ႁႂ်ႈၵူၼ်းတင်းၼမ်ႁူႉႁၼ်ၸွမ်း ႁူႉၸႅင်ႈသေၵမ်း ဝႃႈၼႆဝႆႉ။ ၸဵမ်မိူဝ်ႈပၢင်တိုၵ်းတႄႇပဵၼ်ၼႂ်းမိူင်းၾၢႆၶုၼ် ၵူၼ်းမိူင်းၵေႃႈလႆႈၽူင်ႉပၢႆႈၵႂႃႇယူႇၸွမ်းဢွင်ႈတီႈလွတ်ႈၽေး။ ပႃးၸဵမ်ၸဝ်ႈၶူးထမ်ႇမသႃႇရၵေႃႈ လုၵ်ႉတီႈဝတ်ႉထမ်းသၢႆလႅင်းၶမ်း ဢၼ်ႁွင်ႉဝႃႈဝတ်ႉတႆး ပွၵ်ႉၼႃးၵၢတ်ႇ ၸႄႈဝဵင်းၾၢႆၶုၼ်ၼၼ်ႉသေ လႆႈၶၢႆႉပၢႆႈယူႇဝႆႉတီႈဝၢၼ်ႈလွႆပဝ်း လုၵ်ႉၾၢႆႇတူၵ်းၼွင်ၾၢႆၶုၼ် ၵႂႃႇယူႇၾၢႆႇဢွၵ်ႇၼွင်ဝႆႉ။ ထိုင်ဝၼ်းထီႉ 4 လိူၼ်ထူၼ်ႈ 3 ပီ 2025 ၼႆႉသမ်ႉ မီးလွင်ႈတၢင်းလူဝ်ႇၵႂႃႇတီႈဝၢၼ်ႈဢုမ်ႇတိုင်းၵမ်းၼိုင်ႈၼႆသေ ၸင်ႇၺႃးလွင်ႈႁၢႆႉၸႃႉၸိူင်ႉၼႆ။ ဢိင်ၼိူဝ်သင်ႇၶႃႇၸဝ်ႈလႄႈတၵႃႇ ၺႃးယိုဝ်းၼႆႉသေ ၼၢင်းယိင်းၵူၼ်းပိုၼ်ႉတီႈဝဵင်းၾၢႆၶုၼ်ၵေႃႉၼိုင်ႈ ထတ်းသၢင်ႁၼ်ဝႆႉၼင်ႇၼႆ။ ၶႃႈၼေႃႈ ၵေႃႈၽၢႆႇပုၼ်ႉၼႃႇၶႃႈ၊ ၽၢႆႇပုၼ်ႉၼႃႇ ၸဝ်ႈသြႃႇ ပူၵ်းပွင်ၵၢၼ်သႃႇသၼႃႇ မၼ်းပဵၼ်ဢီႈသင်ၼႃႇၶႃႈၼႃႇ၊ မၼ်းပဵၼ်တႃႇပၢႆးၵမ်ႈၼမ်ၼမ်ၶႃႈၼေႃႈ၊ မၼ်းပဵၼ်လႆႈဝႃႈ ပဵၼ်ဢၼ်ၶႃႈလုၵ်ႈၶႃႈတႃႇပိူၼ်ႈဝႆႉၵွၼ်ႇၶႃႈၼၼ်ႉၼႃႇ။ လႆႈၵိုတ်းၸႂ်ပိူၼ်ႈႁေယူႇဝႆႉၶႃႈၼေႃႈ။ မိူဝ်ႈမိူင်းလီ ပေႃးမိူင်းလီၵေႃႈ ၸဝ်ႈသြႃႇ ၸပ်းပိူၼ်ႈႁေ ဢွၼ်ႁူဝ် ယူႇၼႂ်းၵၢၼ်တႆး မိူၼ်ၸိူင်ႉၵၢၼ်သွၼ်လိၵ်ႈတႆး တႆးၸိူဝ်းၼႆႉၶႃႈၼေႃႈ၊ ၵူၼ်းၶဝ်ႈမႃးၵေႃႈ သွၼ်လိၵ်ႈတႆးၵူႈပီ။ ႁေ တႄႇပၢင်ပိုၵ်းၶွၼ်ႉ ဢေႃႈ ၸိူင်ႉၼႆ ႁေ ဢွၵ်ႇမေႃသွၼ် ၸိူင်ႉၼႆ ၵူႈပီၶႃႈလူး။ ပဵၼ်တီႈၸႂ်ယႂ်ႇ ပဵၼ်တီႈၸႂ်ယႂ်ႇ တႄႉတႄႉဝႃႈၶႃႈၼၼ်ႉၼႃႇ ၸဝ်ႈသြႃႇၼၼ်ႉၼႃႇ ပဵၼ်ၵူၼ်းႁူဝ် တႄႉတႄႉဝႃႈၶႃႈ။ ၼႂ်းလိူၼ်ၾႅပ်ႇဝႃႇရီႇ 2025 ၼႆႉၵူၺ်းၼင်ႇၵဝ်ႇ ၼၢင်းယိင်းၵူၼ်းဝဵင်းပၢင်လွင်း ဢႃႇယု 45 ပီ ၸိုဝ်ႈႁွင်ႉၼၢင်းဝႃႇ လုၵ်ႉဝၢၼ်ႈၼမ်ႉၽႃမူ တေၵႂႃႇလွႆၵဵင်ႈၼၼ်ႉၵေႃႈ ၺႃးၸုမ်းဢမ်ႇႁူႉၾၢႆႇယိုဝ်းတၢႆပွတ်းတၢင်း ၵေႃႉပဵၼ်ၽူဝ်တႄႉ လွတ်ႈတၢင်းတၢႆယူႇဝႃႈၼႆ။ ၼႂ်းဝၼ်းထီႉ 6 ၼႆႉၵူၺ်းၼင်ႇၵဝ်ႇ ၸုမ်းၵူၼ်းၼုမ်ႇဢၼ်ပႃးၸုမ်းႁူမ်ႈသၢင်ႈဝႆႉ Tai Student Union SLNCC University of Yangon, Tai Youth Organization Tai National Community Thailand၊ ၵုၼ်ႁဵင် Organization၊ Tai Youth Network ၸိူဝ်းၼႆႉၵေႃႈ ဢွၵ်ႇလိၵ်ႈယိုၼ်ႈထိုင်မိူၼ်ၵၼ်။ ၼႂ်းလိၵ်ႈၽိုၼ်ၼႆႉၵေႃႈ ပႃးဝႆႉဝႃႈ သၢၼ်ၶတ်းလွင်ႈၵေႃႇၵၢၼ်ႁၢႆႉၼႆႉၼၵ်းၼႃ ႁႂ်ႈဢဝ်လိူင်ႈပၼ်တူတ်ႈတၢမ်ႇ ၸုမ်းဢၼ်ၵေႃႉဢၼ်ၵဵဝ်ႇၶွင်ႈၸွမ်း ဢၼ်ယိုဝ်းသင်ႇၶႃႇလႄႈၵူၼ်းမိူင်းၼႆႉ ႁႂ်ႈထိုင်တီႈ ဝႃႈၼႆ။ ၼႂ်းၸႄႈဝဵင်းၾၢႆၶုၼ်ၼႆႉ လိူဝ်သေမီးလွင်ႈၶႃႈႁႅမ်ၵူၼ်းမိူင်းယဝ်ႉ မိူၼ်ၼင်ႇ ႁုၼ်ႇႁၢင်ႈၽြႃးၵဝ်ႈသူႇ လႄႈ ထၢတ်ႈၵွင်းမူး 16 သူႇ ဢၼ်မီးၼႂ်းဝၢၼ်ႈလႆႈဢီႈၼၼ်ႉၵေႃႈ ၺႃးၸုမ်းဢမ်ႇႁူႉၾၢႆႇ မႃးတတ်းႁႂ်ႈမုၼိတေႃႇ တီႈထၢတ်ႈၵွင်းမူးၸိူဝ်းၼႆႉ ပုတ်းၶၢတ်ႇလူႉလႅဝ်ဝႆႉ။ ၼၼ်ႉၵေႃႈ ၶႂ်ႈႁႂ်ႈၽူႈၵဵဝ်ႇၶွင်ႈ ၵူႈမူႇၵူႈၸုမ်း ၵူတ်ႇထတ်းၶိုင်ပွင်ပၼ် ႁႂ်ႈဢဝ်လိူင်ႈၽူႈပူၼ်ႉပႅၼ်လွင်ႈၼႆႉတင်းသဵင်ႈၼႆ ၼႂ်းလိၵ်ႈယိုၼ်ႈထိုင်ၼၼ်ႉ ပႃးဝႆႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။